ၶၢဝ်ႇ သိုၵ်းဝႃႉ UWSA လႄႈ သိုၵ်း SSPP ဢဝ်ႁူမ်ႇလူမ်ႈပၼ် ၸုမ်းၵျႃးၽႅၼ်ႉၸၢဝ်းၶႄႇ 500 ပၢႆ ဢၼ်ၶၢႆႉမႃးယူႇၼႂ်းၸိုင်ႈတႆးပွတ်းၸၢၼ်း။ တပ်ႉသိုၵ်းဝႃႉ UWSA လႄႈ တပ်ႉသိုၵ်းၸိုင်ႈတႆး SSPP ဢဝ်ႁူမ်ႇလူမ်ႈၸွမ်းသူင်ႇပၼ် ၸုမ်းလႅၼ်ၵိၼ်ငိုၼ်းၼိူဝ်ဢွၼ်ႇလၢႆး ၵျႃးၽႅၼ်ႉၸၢဝ်းၶႄႇ 500 ၵေႃႉပၢႆ ဢၼ်လုၵ်ႉတီႈၸိုင်ႈတႆးပွတ်းႁွင်ႇသေ ၶၢႆႉပၢႆႈမႃးယူႇတီႈၼႂ်းၸိုင်ႈတႆးပွတ်းၸၢၼ်း ဝႃႈၼႆ။ ၸုမ်းၵျႃးၽႅၼ်ႉ ဢၼ်သိုၵ်းဝႃႉဢဝ်ႁူမ်ႇလူမ်ႈပၼ်သေ လုၵ်ႉတီႈပၢင်ႁႆး ၼႂ်းၸႄႈဝဵင်းၼမ်ႉလၼ်ႈၼၼ်ႉသေ ၶိုၼ်းၶၢႆႉမႃးသူင်ႇပၼ် တီႈၼႂ်းဢိူင်ႇၼွင်ဝူဝ်း ဝဵင်းလွၵ်ႇၸွၵ်ႇ ၸိုင်ႈတႆးပွတ်းၸၢၼ်းၼၼ်ႉသေ ယၢမ်းလဵဝ်မႃးမီးဝႆႉ ၽၢႆႇၼိူဝ်ဝၢၼ်ႈတွင်ႇၶႄႇ တီႈဝၢၼ်ႈၵွင်းၶမ် ဢိူင်ႇၼွင်လူင် ၸႄႈဝဵင်းလွၵ်ႇၸွၵ်ႇ ၼႆယဝ်ႉ။ မိူဝ်ႈလဵဝ် ၸုမ်းၵျႃးၽႅၼ်ႉ မွၵ်ႈ 500 ၵေႃႉပၢႆၼႆႉ မီးဝႆႉတီႈၾၢႆၾႆးၾႃႉ ႁူင်းၵၢၼ်ၾၢႆၼမ်ႉႁႅင်းၾႆးၾႃႉ ဝၢၼ်ႈလႄႈဝၢၼ်ႈၵွင်းၶမ်ၼၼ်ႉသေ မီးသိုၵ်း SSPP လႄႈ သိုၵ်းဝႃႉၶဝ် ဢဝ်ႁူမ်ႇလူမ်ႈပၼ်ၶဝ်ဝႆႉယူႇ။ ယွၼ်ႉဝႃႈ ၶဝ်လုၵ်ႉတၢင်းပၢင်ႁႆးၶဝ်မႃးလႄႈ ၶဝ်တေလႆႈဝႃႈ ၶဝ်လုၵ်ႉတၢင်းၼႂ်းၸႄႈဝဵင်းတၢင်ႉယၢၼ်း မႃးတၢင်းၼမ်ႉလၼ်ႈ လုၵ်ႉၼမ်ႉလၼ်ႈသေ ၶိုၼ်းၶဝ်ႈမႃးတၢင်းလွၵ်ႇၸွၵ်ႇ ၶဝ်ႈမႃးတီႈၼွင်ဝူဝ်း ၸိူဝ်းၼၼ်ႉဢေႃႈ။ လႅင်ႈၶၢဝ်ႇသိုၵ်း လၢတ်ႈၼႄၼင်ႇၼႆ။ ၼွၵ်ႈလိူဝ်သေၼၼ်ႉယဝ်ႉ ၵူၼ်းမိူင်းၼႂ်းပိုၼ်ႉတီႈၵေႃႈ လၢတ်ႈၼႄထႅင်ႈဝႃႈ တပ်ႉသိုၵ်းဝႃႉ UWSA လႄႈ တပ်ႉသိုၵ်းၸိုင်ႈတႆး SSPP ၶဝ်ၵေႃႈ လၢတ်ႈတီႈၵူၼ်းမိူင်းၼႂ်းပိုၼ်ႉတီႈဝႃႈ လွင်ႈၸုမ်းၵျႃးၽႅၼ်ႉၶဝ် ၶဝ်ႈမႃးယူႇၼႂ်းဝၢၼ်ႈၼႆႉ တေလႆႈဝႆႉပဵၼ်လွင်ႈလပ်ႉ ယွၼ်ႉဝႃႈ ၶဝ်တေၵမ်ႉၸွႆႈထႅမ်ပၼ် ၶူဝ်းၶွင်ၵိၼ်ယမ်ႉ တႃႇၼႂ်းဝၢၼ်ႈ ၼႆယဝ်ႉ။